ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးသွၼ်ပၼ်ဢူၺ်းၵေႃႉၶဝ် ၸိူဝ်းဢၼ်တၢင်ႇၾဵတ်ႉပုၵ်ႉ ဢဝ်ၶႅပ်းႁၢင်ႈလူင်းၼႂ်းၾဵတ်ႉပုၵ်ႉလႄႈသင် ဝီႇတီႇဢူဝ်ႇလူင်းၼႂ်းၾဵတ်ႉပုၵ်ႉလႄႈသင် ႁဝ်းၶႃႈဢဝ်လူင်းၵႂႃႇလႄႈ မီးၵူၼ်းႁၼ် မီးၵူၼ်းတူၺ်းႁဝ်းၶႃႈၼေႃႈ ဝႃႈတေလႆႈႁဵတ်းႁိုဝ်ၼႆၶႃႈ။ သင်ၸိူဝ်ႉဢူၺ်းၵေႃႉၶဝ် ၶႂ်ႈႁူႉၶႂ်ႈမေႃၼႆၵေႃႈ ႁွတ်ႈတူၺ်းၸွမ်းၵၼ်ၶႃႈၼေႃႈ ဝႃႈႁဝ်းၶႃႈတေလႆႈႁဵတ်းႁိုဝ်ၼႆၶႃႈ။ တၢင်းသုတ်း မိူဝ်ႈၶႃႈမႃးလႆႈၵႂႃႇၼႆႉၼႆ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်သေၵမ်းၶႃႈၼေႃႈ။ ၼင်ႇႁိုဝ်ဢူၺ်းၵေႃႉၶဝ် တေဢမ်ႇလႆႈၽၢတ်ႇၶလိပ်ႉမႂ်ႇမႂ်ႇၶႃႈ။ ၸၢႆးၼုမ်ႇၶိူဝ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ သင်ၸိူဝ်ႉႁဝ်းၶႃႈ မႃးၼႃႈၽူင်းႁဝ်းယဝ်ႉၶႃႈၼႆ ႁဝ်းၶႃႈ ၶဝ်ႈၵႂႃႇၼႂ်းၾဵတ်ႉပုၵ်ႉၶႃႈၼေႃႈ။ တေၶဝ်ႈၸိူင်ႉၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈ ၶဝ်ႈမႃးၼႂ်းၾဵတ်ႉပုၵ်ႉႁဝ်းယဝ်ႉၼႆ ႁဝ်းၶႃႈ ၶဝ်ႈလႆႈၼႆၶႃႈ။ သင်ၸိူဝ်ႉႁဝ်းၶႃႈမႃးသေ မၼ်းမီးၵူၼ်းတူၺ်းႁဝ်းၶႃႈ မီးၵူၼ်းၵူတ်းႁူဝ်ၸႂ် မီးၵူၼ်းၵူတ်းသျႄးပၼ်ႁဝ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈသင်လႃႇၼႆ ပိူၼ်ႈႁၼ်ႁဝ်းႁႃႉၼႆၶႃႈၼေႃႈ။ ႁဝ်းၶႃႈတူၺ်းၸွမ်းၵၼ်ၶႃႈဝႃႈ တေလႆႈႁဵတ်းႁိုဝ် ႁႂ်ႈပိူၼ်ႈပေႃးလႆႈမႃးႁၼ်ႁဝ်း ၽွင်းမိူဝ်ႈႁဝ်းၶႃႈလူင်းၼႂ်းၾဵတ်ႉပုၵ်ႉႁဝ်းၶႃႈၼေႃႈ ဝႃႈတေလႆႈႁဵတ်းႁိုဝ်ၼႆၶႃႈ။ တၢင်းသုတ်း ႁႂ်ႈၵေႃႉၶဝ်မႃးတီႈၼႆႈၶႃႈၼေႃႈ။ တဵၵ်းမႃးပၼ်တီႈၼႃႈသၢမ်သဵင်ႈၼႆႉၶႃႈ။ မၼ်းတေမီးၼႃႈၼႆႉၸႂ်ႈၶႃႈ။ မၼ်းတေမႃးၼႃႈၸိူင်ႉၼႆၶႃႈၼေႃႈ။ ဢွၼ်တၢင်းသုတ်းၶႃႈၼေႃႈ ႁႂ်ႈၵေႃႉၶဝ်မႃးတဵၵ်းမႃးတီႈၼႆႈၶႃႈ။ တၢင်းသၢမ်သဵင်ႈၼႆႉၶႃႈၼေႃႈ။ ဢေႃႈၶႃႈ တဵၵ်းမႃးတီႈၼႆႈၶႃႈ။ ယဝ်ႉၵေႃႈ ႁႂ်ႈၵေႃႉလိူၼ်ႈၶိုၼ်ႈၶႃႈ။ ပေႃးယဝ်ႉယဝ်ႉၼႆ ႁႂ်ႈၵေႃႉၶဝ်မႃးတဵၵ်းဝႃႈ ၵၢၼ်တင်ႈၶႃႈၼႆႉၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ တဵၵ်းၶဝ်ႈမႃးတီႈၼႆႈၶႃႈ။ ယဝ်ႉၸိူဝ်းၵေႃႉၶဝ်တူၺ်းဢမ်ႇၶိုတ်းၼႆၵေႃႈ တဵၵ်းၵႂႃႇတူၺ်း တူၺ်းၵႂႃႇၸွမ်းၶႃႈလွႆးလွႆးၶႃႈၼေႃႈ။ ၶႃႈတေသွၼ်လွႆးလွႆးၶႃႈ။ ယဝ်ႉၵေႃႈ လိူၼ်ႈၶိုၼ်ႈၼႆႉၶႃႈၼေႃႈ ၵေႃႉၶဝ်ၶႃႈ။ လိူၼ်ႈၶိုၼ်ႈၶႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ် တေမႃးႁၼ်ၼႆႉၶႃႈၼေႃႈ။ ၽူတ်ႉသႃႇထႃႇရၼၼႆႉၶႃႈၼေႃႈ။ တဵၵ်းၶဝ်ႈပၼ်တီႈၼႆႈၶႃႈ ဢူၺ်းၵေႃႉၶဝ်။ ဢေႃႈၶႃႈ ဢၼ်ၼႃႈၼႆႉၼႆႉၶႃႈၼေႃႈ။ တီႈၼႆႈၶဝ်လႆႈၶဵၼ်ဝႃႈ ၽိူၼ်ႉ။ တီႈၼႆႈၶဝ်လႆႈဝႃႈ ၽိူၼ်ႉၶွင်ၽိူၼ်ႉ ၼႆႉၵေႃႈပဵၼ်ၽိူၼ်ႉၼႆႉၶႃႈၼေႃႈ။ တီႈၼႆႈၼႆႉၼႆ သင်ၸိူဝ်ႉဢူၺ်းၵေႃႉၶဝ် ၶႂ်ႈႁႂ်ႈပိူၼ်ႈႁၼ်တင်းမူတ်းၼႆၵေႃႈ ဢူၺ်းၵေႃႉၶဝ် ၸွႆႈမႃးတဵၵ်းပၼ်တီႈၼႆႈၶႃႈၼေႃႈ။ တဵၵ်းပၼ် ပိုတ်ႇပၢတ်ႇသႃႇထႃႇရၼၼႆႉၶႃႈၼေႃႈ။ တီႈၼႆႈၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ပိုတ်ႇပၼ်ႁႂ်ႈၼႆၶႃႈၼေႃႈ။ ၵၢၼ်ၸတ်းၵၢၼ် ၶႂၢမ်းၶိတ်ႉႁဵၼ်ၼႆႉၵေႃႈ ပိုတ်ႇပၼ်ႁႂ်ႈၼႆၶႃႈ။ ၼင်ႇႁိုဝ်ပိူၼ်ႈပေႃးတေမႃးႁၼ်ႁဝ်း ၽွင်းမိူဝ်ႈႁဝ်းၶႃႈလူင်းၼႃႈၼႆၶႃႈၼေႃႈ။ ပိုတ်ႇပၼ်ႁႂ်ႈၼႆမူတ်းၶႃႈၼေႃႈ။ မႃးဝႆႉပၼ်တၢင်းၼိူဝ်ၼႆၶႃႈၼေႃႈ။ တီႈဝႃႈ ထုၵ်ႉၵူၼ်းၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ ၽိူၼ်ႉၶွင်ၽိူၼ်ႉ ဢၼ်ၼႆႉၶႃႈၼေႃႈ။ ၶႂၢမ်းၶိတ်ႉႁဵၼ် ၽူတ်ႉသႃႇထႃႇရၼၼႆႉၵေႃႈ ႁႂ်ႈၵေႃႉၶဝ်ပိုတ်ႇပၼ်တၢင်းၼိူဝ်ၼႆၶႃႈၼေႃႈ။ ႁႂ်ႈပဵၼ်သႃႇထႃႇရၼမူတ်းႁႂ်ႈၼႆၶႃႈ။ တဵၵ်းပၼ်ႁႂ်ႈၼႆၶႃႈၼေႃႈ။ ၼင်ႇႁိုဝ် ၽွင်းမိူဝ်ႈႁဝ်းၶႃႈလူင်းၶႅပ်းႁၢင်ႈၼႆသင် သင်ဝႆႉယဝ်ႉၶႃႈၼေႃႈ။ လွင်ႈသင်သေမႃးၶႃႈ ႁႂ်ႈပိူၼ်ႈသမ်ႉပေႃးလႆႈမႃးႁၼ်ႁဝ်းၼၼ်ႉၼႆ ႁႂ်ႈပိူၼ်ႈပေႃးလႆႈမႃးၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ႁဝ်းၼၼ်ႉၶႃႈၼေႃႈ။ ဝႃႈ ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ ၼင်ႇႁိုဝ်ၶဝ်ပေႃးတေလူင်းဢွၵ်ႇၼႂ်းၾဵတ်ႉပုၵ်ႉၼၼ်ႉ ၼင်ႇႁိုဝ်ပိူၼ်ႈသမ်ႉပေႃးလႆႈမႃးႁၼ်ႁဝ်းၼၼ်ႉၶႃႈၼေႃႈ။ ႁႂ်ႈၵေႃႉၶဝ်လွင်းႁဵတ်းၸိူင်ႉၶႃႈၼႆၶႃႈၼေႃႈ။ လိူၼ်ႈၶိုၼ်ႈတူၺ်းၸွမ်းၵၼ်ၶႃႈၼေႃႈ။ ဢၼ်ၼႆႉ ဝႆႉမိူၼ်ၼင်ႇၶႃႈၼႆႉမူတ်းၶႃႈၼေႃႈ ၵေႃႉၶဝ်ၶႃႈ။ ၸိူင်ႉၵေႃႉၶဝ်မီးၶွင်ႉၶမ်တီႈလႂ်ၼႆၵေႃႈ တွင်ႈထၢမ်ၶဝ်ႈမႃးလႆႈထႅင်ႈၶႃႈၼေႃႈ။ ဝႃႈၸိူင်ႉႁိုဝ် ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ တွၼ်ႈတႃႇဢၼ်ၼႆႉတႄႉ တွၼ်ႈတႃႇၵေႃႉၶဝ် ၸိူဝ်းဢၼ်လူင်းၵႂႃႇၼႂ်းၶႅပ်းႁၢင်ႈ ဢဝ်ၶႅပ်းႁၢင်ႈလူင်းၼႂ်းၾဵတ်ႉပုၵ်ႉလႄႈ ဢဝ်ဝီႇတီႇဢူဝ်ႇလူင်းၼႂ်းၾဵတ်ႉပုၵ်ႉ သမ်ႉမီးၵူၼ်းႁၼ်ၼႆၶႃႈၼေႃႈ။ ၼၼ်ႉၵေႃႈ ႁဝ်းၶႃႈလႆႈလွၵ်ႉဝႆႉၼႄၼႆၼၼ်ႉၶႃႈၼေႃႈ။ တွၼ်ႈတႃႇပိုတ်ႇမၼ်းမီးၸိူင်ႉၼႆၶႃႈ ၼင်ႇႁိုဝ်ပိူၼ်ႈသမ်ႉပေႃးလႆႈႁၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း မိူဝ်ႈလႂ်မိူဝ်ႈၶႃႈပိုတ်ႇယဝ်ႉၵေႃႈ ၶႃႈသမ်ႉတေမႃးလူင်းၼႄၶိုၼ်းၶႃႈၼေႃႈ ဝႃႈမၼ်းတေမိူၼ်ႁိုဝ်ၼႆၶႃႈ။ တီႈၼႆႈၶႃႈၼေႃႈ ၶႃႈတေယွၼ်းႁႃထၢတ်ႈပုင်ႇသေ လူင်းပၼ်ၼႆၶႃႈၼေႃႈ။ ၶႃႈတေယွၼ်းလိူၵ်ႈတူၺ်းသွင်ဢၼ်ၼႆၶႃႈ။ ဢေႃႈၶႃႈ ၼႆၶႃႈၼေႃႈ။ ဢူၺ်းၵေႃႉၶဝ်တေလႆႈသင်ၵဵတ်ႇႁၼ်ယူႇၶႃႈ။ ၶႃႈတေဝႃႈ မႂ်ႇသုင်ၶႃႈ ၼႆၶႃႈၼေႃႈ။ ၼႆၶႃႈၼေႃႈ။ တၢင်းၼိူဝ်ၼႆႉၼႆၵေႃႈ ၶဝ်တေလႆႈႁၼ်ဝႃႈ သႃႇထႃႇရၼ ၼႆၶႃႈၼေႃႈ ၼႆၶႃႈၼေႃႈ။ ၽွင်းမိူဝ်ႈႁဝ်းၶႃႈတေလူင်းထၢတ်ႈပုင်ႇၼၼ်ႉ ႁႂ်ႈမၼ်းတေပဵၼ်ၸိူင်ႉၼႆၶႃႈၼေႃႈ။ တီႈၼႆႈၶႃႈ ထိုင်ၸိူဝ်းဝႃႈမီးၵႃႈၼႆႈၵေႃႈယဝ်ႉ တီႈၼႆႈၵေႃႈယဝ်ႉၶႃႈၼေႃႈ။ ဢူၺ်းၵေႃႉၶဝ် ၸွႆႈတဵၵ်းပၼ်တီႈ သႃႇထႃႇရၼ ၼႆၶႃႈၼေႃႈ။ ၵေႃႈမၼ်းတဵၵ်းပၼ်တီႈၼႆႈၶႃႈ လဵပ်ႈလွႆးၼႆၶႃႈၼေႃႈ။ ထိုင်ၸိူဝ်းႁဝ်းၶႃႈႁဵတ်းၼႆၼႆ ဢူၺ်းၵေႃႉၶဝ်ၵေႃႈတေလႆႈႁၼ် ဢမ်ႇၸႂ်ႈဢူၺ်းၵေႃႉၶဝ်ၵေႃႈတေလႆႈႁၼ်ၼႆၶႃႈၼေႃႈ။ ဢေႃႈၶႃႈ မီးၼင်ႇၼႆၶႃႈၼေႃႈ။ တွၼ်ႈတႃႇဢဝ်လူင်းဝီႇတီႇဢူဝ်ႇၼႂ်းၾဵတ်ႉပုၵ်ႉ ၼႂ်းထၢတ်ႈပုင်ႇၼႂ်းၾဵတ်ႉပုၵ်ႉ ႁႂ်ႈဢမ်ႇၸႂ်ႈဢူၺ်းၵေႃႉၶဝ်ၵေႃႈ ႁႂ်ႈၶဝ်သမ်ႉပေႃးလႆႈႁၼ်ႁဝ်းၵႂႃႇ ႁဝ်းလူင်းၼႆၶႃႈၼေႃႈ။ ၸႂ်ႈဢူၺ်းၵေႃႉၵေႃႈယဝ်ႉ ဢမ်ႇၸႂ်ႈဢူၺ်းၵေႃႉၵေႃႈယဝ်ႉၼႆၶႃႈ။ တွၼ်ႈတႃႇလၢႆးႁဵတ်းမၼ်းငၢႆႈငၢႆႈၼင်ႇၼႆၶႃႈၼေႃႈ။ သင်ဢူၺ်းၵေႃႉၶဝ်လႆႈၸႂ်ၵျိူၵ်ႈၸႂ်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ဢူၺ်းၵေႃႉၶဝ် ၸိူဝ်းဢၼ်ပႆႇမေႃၼၼ်ႉၶႃႈ။ သင်ဢူၺ်းၵေႃႉၶဝ်လႆႈတၢင်းႁူႉလီလီၼႆၵေႃႈ ၶွမ်းမႅၼ်ႉဝႆႉပၼ်တီႈတႂ်ႈၼႆႉၶႃႈၼေႃႈ။ ၼၼ်ႉၶိုဝ်း ၶႃႈတေလႆႈမီးႁႅင်းၸႂ်သေ မႃးလၢတ်ႈၼႄ မႃးမွၵ်ႇၼႄပၼ် ဢဝ်လူင်းၼႄပၼ် ဢူၺ်းၵေႃႉၶဝ်လႆႈႁၼ်ထႅင်ႈၶႃႈ။ မႂ်ႇသုင်ၶႃႈ။